大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်း လၢႆးလၢတ်ႈၵႂၢမ်းၶႄႇ မၢႆ 6 ၸွမ်းၵၼ်ၼႆၶႃႈၼေႃႈ။ 我饿了，我饿了。 我 တေဝႃႈ ၶႃႈႁဝ်းၼႆၶႃႈၼေႃႈ။ 饿 တေဝႃႈ တွင်ႉမႆႈ၊ 了 တေဝႃႈ ယဝ်ႉၼႆၶႃႈၼေႃႈ။ 我饿了 ႁဝ်းတွင်ႉမႆႈယဝ်ႉၼႆၶႃႈၼေႃႈ။ 我饿了，我饿了 ႁဝ်းတွင်ႉမႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉသမ်ႉတေဝႃႈ 我累了，我累了 ႁဝ်းၶိူဝ်ႈဢူၼ်ႈၼႆၶႃႈၼေႃႈ။ ႁဝ်းၶိူဝ်ႈတႄႉၼႆ ႁဝ်းၶိူဝ်ႈၼႆၶႃႈၼေႃႈ။ 我累了，我 တေဝႃႈ ၶႃႈႁဝ်း တေဝႃႈ ႁဝ်းၼႆၶႃႈၼေႃႈ။ 累 累 တေဝႃႈ ၶိူဝ်ႈၼႆၶႃႈၼေႃႈ။ 了 ယဝ်ႉၼႆၶႃႈၼေႃႈ။ 我累了 ႁဝ်းၶိူဝ်ႈဢူၼ်ႈ ႁဝ်းၶိူဝ်ႈတႄႉယဝ်ႉၼႆၶႃႈၼေႃႈ။ 我累了，我累了，我累了 ႁဝ်းၶိူဝ်ႈတႄႉ ႁဝ်းၶိူဝ်ႈဢူၼ်ႈ ႁဝ်းၶိူဝ်ႈတႄႉယဝ်ႉၼႆၶႃႈၼေႃႈ။ ဢၼ်ၼႆႉသမ်ႉတေဝႃႈ 我想吃饭 ၼႆၶႃႈၼေႃႈ။ 我想吃饭 ႁဝ်းၶႂ်ႈၵိၼ်ၶဝ်ႈ ႁဝ်းတွင်ႉမႆႈၶဝ်ႈၼႆၶႃႈၼေႃႈ။ ႁဝ်းၶႂ်ႈၵိၼ်ၶဝ်ႈၼႆ။ 我想吃饭，我 တေဝႃႈ ၶႃႈႁဝ်း ႁဝ်းၼႆၶႃႈၼေႃႈ။ 想 တေဝႃႈ ၶႂ်ႈၼႆၶႃႈၼေႃႈ။ ၶႂ်ႈလႆႈ ၶႂ်ႈၼႆၶႃႈၼေႃႈ။ ဢၼ်ၼႆႉတေဝႃႈ 想 တေဝႃႈ ၶႂ်ႈၼႆၶႃႈ။ 吃 吃 တေဝႃႈ ၵိၼ်ၼႆၶႃႈၼေႃႈ။ 饭 တေဝႃႈ ၶဝ်ႈၼႆၶႃႈ။ 我想吃饭 ႁဝ်းၶႂ်ႈၵိၼ်ၶဝ်ႈၼႆၶႃႈၼေႃႈ။ 我想吃饭，我想吃饭 ႁဝ်းၶႂ်ႈၵိၼ်ၶဝ်ႈၼႆၶႃႈ။ ဢၼ်ၼႆႉသမ်ႉတေဝႃႈ 我想喝水 ၼႆၶႃႈၼေႃႈ။ 我想喝水 ႁဝ်းၶႂ်ႈၵိၼ်ၼမ်ႉၼႆၶႃႈၼေႃႈ။ 我 တေဝႃႈ ႁဝ်း၊ 想 တေဝႃႈ ၶႂ်ႈၼႆၶႃႈၼေႃႈ။ 喝 喝 ၼႆ ၵိၼ်ၼမ်ႉၼႆ ၵိၼ်ၼမ်ႉဝၢၼ်ၼႆ ၼႆၶႃႈၼေႃႈ။ ဢၼ်တေပဵၼ်ၼမ်ႉၸိူင်ႉၼၼ်ၼႆၶႃႈၼေႃႈ။ 喝 ၼႆ ပေႃးဝႃႈ 吃 ၼႆသမ်ႉ ၵိၼ်ၶဝ်ႈၼႆ ၵိၼ်တၢင်းၵိၼ်ၼႆ ၸိူင်ႉၼၼ်ၼႆၶႃႈၼေႃႈ။ 水 水 ၼႆ တေပဵၼ်ၼမ်ႉၼႆၶႃႈၼေႃႈ။ 我想喝水，我想喝水 ႁဝ်းၶႂ်ႈၵိၼ်ၼမ်ႉၼႆၶႃႈၼေႃႈ။ ၼႆႉတေဝႃႈ 你去哪里 ၼႆၶႃႈၼေႃႈ။ 你去哪里 သူၵႂႃႇတီႈလႂ်ၼႆၶႃႈၼေႃႈ။ သူၵႂႃႇလႂ်ၼႆ။ 你去哪里 သူၵႂႃႇလႂ်ၼႆၶႃႈၼေႃႈ။ သူၵႂႃႇလႂ် 你去哪里 ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ သူၵႂႃႇလႂ် သူၵႂႃႇလႂ်ၼႆ။ 你去哪里，你去哪里 ၼႆၶႃႈ။ ဢၼ်ၼႆႉသမ်ႉတေဝႃႈ 我们去吧 ၼႆၶႃႈၼေႃႈ။ 我们去吧，我们去吧 ၵႂႃႇႁဝ်းၵႂႃႇၼႆၶႃႈၼေႃႈ။ 我们去吧 ၵႂႃႇႁဝ်းၵႂႃႇၼႆၶႃႈၼေႃႈ။ 我 我 တေဝႃႈ ႁဝ်းၼႆၶႃႈၼေႃႈ။ 们 我们 们 ၼႆ တေပဵၼ်ၼမ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းလၢႆၵေႃႉ ၸိူင်ႉၼၼ် တေဝႃႈ 我们 ၼႆၶႃႈၼေႃႈ။ ႁဝ်းၵႂႃႇ သွင်သၢမ်ၵေႃႉ သီႇႁႃႈၵေႃႉၼႆ 我们 တေဝႃႈၸိူင်ႉၼၼ်ၶႃႈၼေႃႈ။ 去 去 တေဝႃႈ ၵႂႃႇၼႆၶႃႈၼေႃႈ။ 吧 ၼႆသမ်ႉ တေဝႃႈ မၼ်းတေပဵၼ်ၽၢႆႇလၢတ်ႈတၢင်းလင် ၸိူင်ႉႁဝ်းလၢတ်ႈဝႃႈ ၼေႃႈ ၸိူင်ႉၼၼ် မၼ်းတေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ 吧 ၼႆ ၵႂႃႇ ႁဝ်းဢွၼ်ၵၼ်ၵႂႃႇၼႆ မၼ်းတေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ 我们去吧，我们去吧 ၵႂႃႇ ႁဝ်းဢွၼ်ၵၼ်ၵႂႃႇၼႆၶႃႈၼေႃႈ။ 我们去吧，我们去吧 ၵႂႃႇ ႁဝ်းဢွၼ်ၵၼ်ၵႂႃႇၼႆၶႃႈၼေႃႈ။ ဢၼ်ၼႆႉသမ်ႉတေဝႃႈ 我在家 ၼႆၶႃႈၼေႃႈ။ ႁဝ်းယူႇတီႈႁိူၼ်းၵူၺ်း ႁဝ်းဢမ်ႇၵႂႃႇလႂ်ၼႆၶႃႈၼေႃႈ။ 我在家 မိူၼ်ၸိူင်ႉဝႃႈ 你在哪儿，你在哪儿 ၼႆ တေဝႃႈ သူယူႇတီႈလႂ်ၼႆၶႃႈၼေႃႈ။ ႁဝ်းဝႃႈ ဢေႃႈ 我在家 ႁဝ်းယူႇတီႈႁိူၼ်းၼႆၶႃႈၼေႃႈ။ 我在家 ႁဝ်းယူႇတီႈႁိူၼ်းၼႆၶႃႈ။ 我在家 ႁဝ်းယူႇတီႈႁိူၼ်းၼႆၶႃႈၼေႃႈ။ 我 တေဝႃႈ ႁဝ်းၼႆၶႃႈၼေႃႈ။ 在 在 သမ်ႉတေဝႃႈ ယူႇၼႆၶႃႈၼေႃႈ။ 在 သမ်ႉတေဝႃႈ ယူႇ ဢမ်ႇၼၼ်ၵေႃႈ မီးၼႆၶႃႈၼေႃႈ။ မၢင်ပွၵ်ႈမႃးၵေႃႈ တေၸႂ်ႉဝႃႈ မီးၼႆယူႇ။ 家 ၼႆ တေဝႃႈ ႁိူၼ်းၼႆၶႃႈၼေႃႈ။ 我在家 ႁဝ်းယူႇတီႈႁိူၼ်းၼႆၶႃႈၼေႃႈ။ 我在家 ႁဝ်းယူႇတီႈႁိူၼ်းၼႆၶႃႈၼေႃႈ။ 你住在哪儿？ 你住在哪儿？ 哪 ဢႃ ၼႆႉ ဢမ်ႇၸႂ်ႈၶႃႈၼေႃႈ။ 哪儿 ၼႆႉ ႁႂ်ႈၶိုၼ်းဢဝ်လိၼ်ႉၶိုၼ်ႈ ၸိူင်ႉၼၼ်ၼႆၶႃႈၼေႃႈ။ 哪儿 哪儿 ၸိူင်ႉၼၼ်ၼႆၶႃႈၼေႃႈ။ 你住在哪儿？ သူယူႇတီႈလႂ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ သူယူႇတီႈလႂ်လႃႇၼႆ တီႈယူႇ ၶဝ်ထၢမ်တီႈယူႇႁဝ်း ၸိူင်ႉၼၼ်ၼႆၶႃႈၼေႃႈ။ 你住在哪儿？ 你 ၼႆႉ တေဝႃႈ သူၼႆၶႃႈၼေႃႈ။ 住在 ၼႆႉဝႃႈ ယူႇ တီႈယူႇၼႆၶႃႈၼေႃႈ။ 住在 ၼႆႉ တေပဵၼ်တီႈယူႇၼႆၶႃႈၼေႃႈ။ 哪儿 哪儿 ၼႆႉ တေပဵၼ်တီႈလႂ်ၼႆၶႃႈၼေႃႈ။ 你住在哪儿？ သူယူႇတီႈလႂ်ၼႆၶႃႈၼေႃႈ။ 你住在哪儿？ 你住在哪儿？ သူယူႇတီႈလႂ်ၼႆၶႃႈ။ ဢၼ်ၼႆႉ ဢမ်ႇတေဝႃႈ 我住在曼德勒 ၼႆၶႃႈၼေႃႈ။ 曼德勒 我住在曼德勒。 我 တေဝႃႈ ၶႃႈႁဝ်းၼႆၶႃႈၼေႃႈ။ 住在 တေဝႃႈ တီႈယူႇၼႆၶႃႈၼေႃႈ။ 曼德勒 မၼ်းတလေးၼႆၶႃႈၼေႃႈ။ တေဝႃႈ မိူင်းလိူဝ်ႇၶႃႈယူဝ်ႉၼေႃႈ။ 我住在曼德勒。 我住在曼德勒。 ႁဝ်းယူႇတီႈမၼ်းတလေးၼႆၶႃႈၼေႃႈ။ ႁဝ်းယူႇတီႈမၼ်းတလေး တေဝႃႈ မိူင်းလိူဝ်ႇၼႆၶႃႈၼေႃႈ။ တႆးႁဝ်းတေႁွင်ႉဝႃႈ မိူင်းလိူဝ်ႇၼႆၶႃႈၼေႃႈ မၼ်းတလေး။ 我 တေဝႃႈ ၶႃႈႁဝ်း၊ 住在 တေဝႃႈ ယူႇတီႈ၊ 曼德勒 မၼ်းတလေးၼႆၶႃႈၼေႃႈ။ 我住在曼德勒。 ႁဝ်းယူႇတီႈမၼ်းတလေးၼႆၶႃႈၼေႃႈ။ ၼႆႉၸမ်တေဝႃႈ 你来自哪里 ၼႆၶႃႈၼေႃႈ။ 你来自哪里？ သူလုၵ်ႉတီႈလႂ်မႃးၼႆၶႃႈၼေႃႈ။ 你 ၼႆႉတေဝႃႈ သူၼႆၶႃႈၼေႃႈ။ 来自 ၼႆႉတေဝႃႈ မႃးတီႈလႂ် ၸိူင်ႉၼၼ်ၼႆၶႃႈၼေႃႈ။ 来自 မႃးတီႈလႂ်ၼႆၶႃႈၼေႃႈ။ 哪里 တီႈလႂ်ၼႆၶႃႈၼေႃႈ။ 来自 ၼႆႉတေဝႃႈ မႃးတီႈၼႆၶႃႈၼေႃႈ။ 哪里 ၸမ်တေဝႃႈ တီႈလႂ်။ 你来自哪里？ သူလုၵ်ႉတီႈလႂ်မႃးၼႆၶႃႈၼေႃႈ။ 你来自哪里？ သူလုၵ်ႉတီႈလႂ်မႃးၼႆၶႃႈၼေႃႈ။ 你来自哪里？ သူလုၵ်ႉတီႈလႂ်မႃးၼႆၶႃႈ။ ဢၼ်ၼႆႉ ဢမ်ႇတေဝႃႈ 我来自泰国 ၼႆၶႃႈၼေႃႈ။ 我来自泰国。 ႁဝ်းလုၵ်ႉမိူင်းထႆးမႃးၼႆၶႃႈၼေႃႈ။ 我 တေဝႃႈ ႁဝ်းၼႆၶႃႈၼေႃႈ။ 来自 来自 ၼႆႉတေဝႃႈ မႃးတီႈၼႆၶႃႈၼေႃႈ။ 泰国 泰国 တေဝႃႈ မိူင်းထႆးၼႆၶႃႈၼေႃႈ။ 我来自泰国。 ႁဝ်းလုၵ်ႉမိူင်းထႆးမႃးၼႆၶႃႈ။ 我来自泰国。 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 ႁဝ်းလုၵ်ႉမိူင်းထႆးမႃးၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈဢမ်ႇပွင်ႇၸႂ်ၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉမႃးထၢမ်လႆႈယူႇၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း သပ်ႉသၶရၢႆႉ ပၼ်ၽွင်ႈၼႆၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ။ 谢谢大家，再见。